မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပၼ်ႁႃပတိၶၢတ်ႈဝူင်ႈၵၢင်ၶႄႇလႄႈတင်းၼိဝ်းၸီႇလႅၼ်ႇ။ ၶၢဝ်ႇထႅင်ႈတွၼ်ႈၼိုင်ႈ ၵေႃႉပဵၼ်လုင်းၵၢႆးတႃၼႃ တီႈဢၼ်လၢၼ်ၵႆႉမႃးဢူတ်ႇမႃးၸူဝ်း လွင်ႈငိုၼ်းလွင်ႈၶမ်းၼႆသေၵေႃႈ လႆႈႁူမ်ႈၵၼ်တင်းၽူႈလၵ်ႉသေ လၵ်ႉဢဝ်ၶမ်းလၢၼ်ၼႆႉပဵၼ်လၢႆသိပ်းဝၢတ်ႇ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ သၢႆငၢႆငဝ်းလၢႆးၶၼ်ငိုၼ်း လႄႈပၢႆးမၢၵ်ႈမီးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပၼ်ႁႃပတိၶၢတ်ႈဝူင်ႈၵၢင်ၶႄႇလႄႈတင်းၼိဝ်းၸီႇလႅၼ်ႇ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼိဝ်းၸီႇလႅၼ်ႇ လႆႈၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်မိၼ်ႁိူဝ်းမိၼ်ပၼ်ႇလဵပ်ႈၶွင်တူဝ်ၸဝ်ႈၵဝ်ႇ ဝၢႆးလင်သေ ၽူႈၶၢၼ်ပၢၵ်ႇႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇမႃးလၢတ်ႈ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ၼၼ်ႉဝႃႈ ႁိူဝ်းမိၼ်ပၼ်ႇလဵပ်ႈ သႅၼ်း P8A ၶွင်ၼိဝ်းၸီႇလႅၼ်ႇၼၼ်ႉ မီးလွင်ႈပၼ်ႇလဵပ်ႈသေၵေႃႈ ပၼ်လွင်ႈသုၵ်ႉယုင်ႈတေႃႇၼိူဝ်ၼႃႈၾႃႉ ပႃးၸဵမ် ၼႂ်းၼႃႈၼမ်ႉပၢင်ႇလၢႆႇလိူင်ႇ လႄႈ ပၢင်ႇလၢႆႇၶႄႇပွတ်းဝၼ်းဢွၵ်ႇ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼၼ်ၼႆႉ မိူၼ်တင်းဝႃႈ ႁဵတ်းႁႂ်ႈၽွၼ်းပၢင်ႈၾၢႆႇလွင်ႈမၼ်ႈၵိုမ်းၶွင်ၶႄႇ ၽိူမ်ႉတိူဝ်းပၼ် တိုဝ်ႉတၢင်းဢၼ်တီႈတေၸၢင်ႈမီးမႃး လွင်ႈပွင်ႇၸႂ်ၶဝ်ႈၸႂ်ၽိတ်းၼိူဝ်ၵၼ် ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ မီးလွင်ႈႁဵတ်းတၢင်းသၢင်ႈ ဢၼ်ပၼ်လွင်ႈသုၵ်ႉယုင်ႈဢူၼ်ႈၵဝ်း လွင်ႈၵတ်းယဵၼ် လွင်ႈၶႅမ်ႉလႅပ်ႈၶွင်ၵၢၼ်မိၼ်ၵူၼ်းမိူင်း ၼင်ႇႁၢဝ်ႈႁႅင်း ဝႃႈၸိူင်ႉၼႆၼႆဢေႃႈ။ ဝၢႆးလင်သေ ၶႄႇလႆႈဢွၵ်ႇမႃးလၢတ်ႈၵၢဝ်ႇၼႄသႂ်ႇၼိဝ်းၸီႇလႅၼ်ႇၸိူင်ႉၼႆယဝ်ႉၼႆ တၢင်းၾၢႆႇၼိဝ်းၸီႇလႅၼ်ႇၼႆႉၵေႃႈ လႆႈဢွၵ်ႇမႃးတွပ်ႇၵႄႈ တွပ်ႇၶိုၼ်းၵမ်းလဵဝ်ၼၼ်ႉၶႃႈၼႃႇၼေႃႈ ဝႃႈ ႁိူဝ်းမိၼ်ၶွင်တပ်ႉသိုၵ်းၼိဝ်းၸီႇလႅၼ်ႇၼၼ်ႉ မီးလွင်ႈပၼ်ႇလဵပ်ႈဢဝ်ႁူမ်ႇလူမ်ႈ ၼႂ်းပၢင်ႇလၢႆႇဢေးသျႃးၼိူဝ်ၼႆၶႃႈ လႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၵေႃႈ မီးလွင်ႈလူင်ႉလႅၼ်ႇၾၢႆႇလွင်ႈၼႆႉ တႃႇတေသွၼ်ႇၽိတ်းပိူင်ႈၵႂႃႇ ဝႃႈသင်ဝႃႈ တေထိုင်တီႈပေႃးတိူဝ်ႉၶိုၵ်ႉတႄႉၵေႃႈ လႅပ်ႈတေဢမ်ႇပဵၼ်လႆႈ ပေႃးယဝ်ႉၵေႃႈ တိုဝ်းၵမ်ႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၸႃႇၸိုင်ႈလုမ်ႈၾႃႉမီးဝႆႉၼၼ်ႉ ႁဵတ်းၼႆဢေႃႈ။ လွင်ႈၸမ်ၸႂ်ဝူင်ႈၵၢင်သွင်ၸိုင်ႈမိူင်းၼႆႉၶႃႈၵေႃႈ တေလႆႈဝႃႈမီးလွင်ႈၶဵင်ႈၶႅင်ၶိုၼ်ႈ ၸဵမ်မိူဝ်ႈပီ 2025 လိူၼ်ထူၼ်ႈ 2 ၼႆဢေႃႈ။ ဝၢႆးလင်သေ ႁိူဝ်းတိုၵ်းၶွင်ၶႄႇၼႆႉ မီးလွင်ႈၽိုၵ်းယိုဝ်းမၢၵ်ႇၵွင်ႈတႄႉ ၼႂ်းပၢင်ႇလၢႆႇ ထႅၼ်ႇသ်မၼ်ႇ ဢၼ်မီးဝႆႉႁိမ်းၸမ်ၼိဝ်းၸီႇလႅၼ်ႇၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉ ၼႂ်းလိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉ ၽူႈၼမ်းတင်းသွင်ၾၢႆႇၵေႃႈ လႆႈႁူပ်ႉထူပ်းၵၼ်တီႈၼိဝ်းၸီႇလႅၼ်ႇ ပိူဝ်ႈတႃႇတေဢုပ်ႇဢူဝ်းၵၼ် ၾၢႆႇတၢင်းၵၢၼ်ၵႃႉၵၢၼ်ၶၢႆ လႄႈ ပိူဝ်ႈတႃႇသၢင်ႈလွင်ႈမိတ်ႈၵိုဝ်းၸမ်ၸႂ်ၵၼ် ဝူင်ႈၵၢင်သွင်ၸိုင်ႈမိူင်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ လွမ်ဝူၼ်ႉၶႃႈၼေႃႈဝႃႈ မိူင်းၼိဝ်းၸီႇလႅၼ်ႇတႄႉၵေႃႈ လႅပ်ႈတေဢမ်ႇပေႃးယူႇၸမ်ၽႂ် ယဝ်ႉၵေႃႈ ဢမ်ႇပေႃးမီးပၼ်ႁႃပတိၶၢတ်ႈတၢင်းၽႂ်ၶႃႈ ယဝ်ႉၼေႃႈ ၼႆၼေႃႈ။ ဢၵျွင်းဝႃႈ ၶႄႇလႄႈတင်းၼိဝ်းၸီႇလႅၼ်ႇၼႆႉၵေႃႈ မီးလွင်ႈၸိူင်ႉၼႆတေႃႇၵၼ်ယူႇ ႁဵတ်းၼႆၶႃႈၼေႃႈ။ သင်ဢၼ်ငဝ်းလၢႆးသမ်ႉ တေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵေႃႉပဵၼ်လုင်းၼေႃႈ ၵၢႆးတႃၼႃ ဝႃႈတီႈလၢၼ်ၼႆႉ ၸဝ်ႈၼႆႉ လွင်ႈဝႃႈမီးၶူဝ်းၶွင်ငိုၼ်းၶမ်းသေၵေႃႈ ထိုင်တီႈပေႃးႁူမ်ႈမိုဝ်းၵၼ်တင်းၽူႈလၵ်ႉသေ ၶဝ်လၵ်ႉဢဝ်ၶမ်းလၢၼ်ၼႆဢေႃႈ။ မိူဝ်ႈဝၼ်းထီႉ 19 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈၼေႃႈ ၵေႃႉပဵၼ်လုင်းၼႆႉၶႃႈ လႆႈႁူမ်ႈမိုဝ်းၵၼ်တင်းၵူၼ်းလၵ်ႉၼႆႉၶႃႈၼေႃႈ ၵေႃႈမႃးလွမ်လၵ်ႉဢဝ်ၶမ်းလၢၼ်တူဝ်ၸဝ်ႈၵဝ်ႇၼႆႉ 35 ဝၢတ်ႇ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၵေႃႈ 2,500,000 ၼႆဢေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ တီႈၸႄႈတွၼ်ႈရၼွင်း မိူင်းထႆးၶႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 19 ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇၸွမ်းႁႃသေၵေႃႈ ထိုင်တီႈပေႃးတီႉၺွပ်းၵုမ်းတူဝ်လႆႈၼႆၶႃႈ။ ၵူၼ်းလၵ်ႉၼၼ်ႉၵေႃႈ ယွမ်းႁပ်ႉဝႃႈ ႁၼ်လၢၼ်ၼႆႉ ၵျိူၵ်ႈ ၶျူဝ်းၸႂ်ၼိူဝ်သိုဝ်ႇတူင်ႇၵူၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ သိုဝ်ႉၶမ်းမႃးဝႃႈ မီးငိုၼ်းမီးတွင်းဝႃႈ သင်ဝႃႈ ၸိူင်ႉၼႆၼႆၵေႃႈ ဢဝ်မႃးတႅမ်ႈတၢင်ႇၼႄပိူၼ်ႈ မႃးၸႂ်ၼႄပိူၼ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ပဵၼ်ၵူၼ်းမၢၵ်ႈၵူၼ်းမီးဝႃႈ မီးငိုၼ်းၸိူင်ႉၼၼ်ၸိူင်ႉၼႆဝႃႈ သင်ဝႃႈ ႁဵတ်းၸိူင်ႉၼႆ ၽိူဝ်ႇဝႃႈႁူႉႁၼ်ၸိူင်ႉၼႆၵေႃႈ လႆႈႁူမ်ႈမိုဝ်းၵၼ်တင်းၵူၼ်းလၵ်ႉသေၵေႃႈ လွမ်ၶဝ်ႈၵႂႃႇလၵ်ႉဢဝ်ၶမ်းလၢၼ်တူဝ်ၸဝ်ႈၵဝ်ႇ လႆႈႁူႉဝႃႈ ၵူၼ်းဢၼ်ၶဝ်ႁူမ်ႈၵၼ်သေႁဵတ်းၼႆႉ မီးယူႇမွၵ်ႈသီႇၵေႃႉ ၸိူင်ႉၼႆၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၸွမ်းႁႃၵူၼ်းတီႈၵဵဝ်ႇၶွင်ႈၼႆႉ မႃးပၼ်တူတ်ႈတၢမ်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ၵၢၼ်တီႈႁဝ်းၶႃႈ ၵႆႉတႅမ်ႈတၢင်ႇၼိူဝ်သိုဝ်ႇတူင်ႇၵူၼ်းၼႆႉ မၼ်းမီးၽွၼ်းလီလႄႈ ၽွၼ်းၸႃႉၸွမ်းမႃး ဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ယူႇတီႈႁွင်ႈၵၢၼ်လူင်ၾၢႆႇၶူၼ်ႉၶႂႃႉ သုၼ်ဝိၸႆးၵသိၵွၼ်းထႆးၼႆႉၶႃႈဢေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တိုဝ်ႉတၢင်းဢၼ်ငိုၼ်းတေၵႆႉတေပွင်ႇ ဢမ်ႇၼၼ်ၵေႃႈ ၶၼ်ငိုၼ်းတူၵ်းၼႂ်းပီ 2026 ၼႆႉၶႃႈၼႃႇ မၼ်းမီးတိုဝ်ႉတၢင်းၼမ်ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽွၼ်းတုမ်ႉယွၼ်ႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉၼႃႇၼေႃႈ သင်ၸိူင်ႉၼင်ႇဝႃႈ ဢမ်ႇဢုပ်ႇဢူဝ်းၵၼ်လႆႈသေၵေႃႈ တိုဝ်ႉယၢဝ်းၵႂႃႇ ပေႃးဝႃႈၼႆတႄႉၵေႃႈ ၼႄႉၼွၼ်းဝႃႈ တေၸၢင်ႈမီးၽွၼ်းတုမ်ႉယွၼ်ႈၼႆၶႃႈဢေႃႈၼေႃႈ။ ၶၼ်ငိုၼ်းၼႆႉတႄႉၵေႃႈ ၸၢင်ႈႁႅင်း လုၵ်ႉတီႈ 0.4 သေၵေႃႈ ပဵၼ်ၵႂႃႇ 3.4 လႆႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၼမ်ႉမၼ်းၵႃႈ ပေႃးဝႃႈၼမ်ႉမၼ်းၵႃႈၼႆၵေႃႈ ၼႄႉၼွၼ်းၶႃႈၼေႃႈ ၶၼ်ၶူဝ်းၵုၼ်ႇဝႃႈသင်ဝႃႈၸိူင်ႉၼႆၵေႃႈၵႃႈ ပွင်ႇဝႃႈ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈမီးငိုၼ်း 100 ႁဝ်းၶႃႈသိုဝ်ႉၼမ်ႉမၼ်းလႆႈပဵၼ်ၵႃႈႁိုဝ် မိူဝ်ႈလဵဝ်တႄႉၵေႃႈ မၼ်းတိူဝ်းသိုဝ်ႉလႆႈဢေႇမႃးၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၼႆႉၶႃႈၼေႃႈ မိူဝ်ႈၼႆႉၵေႃႈ သၢႆငၢႆငဝ်းလၢႆးၵေႃႈ တိူဝ်းၶဵင်ႇၶဵင်ႇၵၼ်မႃးထႅင်ႈ တၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉၼႆႉၼႆၶႃႈ။ သေၵေႃႈ မၼ်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇပၢႆးမၢၵ်ႈမီး။ ပၢႆးမၢၵ်ႈမီးၼႆႉ မိူဝ်ႈဢွၼ်တၢင်းၼႆႉ မၼ်းတေၶိုၼ်ႈဝႆးၼႆၵေႃႈ မၼ်းတေတိူဝ်းၶိုၼ်ႈထိူင်းႁႃႉ ဝႃႈၸိူင်ႉၼႆႁဵတ်းၼႆၶႃႈဢေႃႈ။ ပေႃးဝႃႈၶၼ်ၼမ်ႉမၼ်းၵႃႈၼႆ ၶၼ်ၶူဝ်းၵုၼ်ႇၼႆၵေႃႈၵႃႈ၊ ပေႃးဝႃႈၶၼ်ၶူဝ်းၵုၼ်ႇၵႃႈ တႃႇလၢႆလွင်ႈၵေႃႈၵႃႈမႃးပႃးၸွမ်းၼႆ မၼ်းၵေႃႈတိူဝ်ႉၶိုၵ်ႉငိုၼ်းၼႂ်းဢႅမ်ႇငိုၼ်းတူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈတႄႉၵေႃႈၼႆ ပဵၼ်လွင်ႈၼႄၾၢင်ႁၢင်ႈပၼ်ၾၢင်ႉတိူၼ်းဝႃႈ ၶူဝ်းၶွင်ၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈ ၵူၼ်းသိုဝ်ႉၶူဝ်းၶွင်ၼမ်ဝႃႈသင်ဝႃႈၸိူင်ႉၼႆၵႃႈၼၼ်ႉၵူၺ်း၊ ၵူၺ်းၵႃႈဝႃႈ မၼ်းပဵၼ်ပႃးၸွမ်းငိုၼ်းတိုၼ်းၼႆၼေႃႈ။ ပေႃးဝႃႈငိုၼ်းတိုၼ်းတီႈဝႃႈမၼ်းၵႃႈမႃး ပေႃႈၵႃႉမႄႈၶၢႆၶဝ် ၶွမ်ႇပၼီႇ ႁူင်းၵၢၼ်ႁူင်းငၢၼ်းၶဝ်ၵေႃႈ ၵႃႈလႆႈၶိုၼ်ႈၵႃႈၶၼ်မၼ်းပႃးၸွမ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ၵူၼ်းႁဝ်းၶႃႈ တီႈဢၼ်လႆႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈ မၼ်းၵေႃႈၵႃႈၶိုၼ်ႈမႃးပႃးၸွမ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတႄႉၵေႃႈ သၢႆငၢႆငဝ်းလၢႆး ဢၼ်ၶၼ်ငိုၼ်းတူၵ်းၼႆႉတႄႉၵေႃႈ မၼ်းၸၢင်ႈသုင်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵေႃႈထွမ်ႇယဝ်ႉၵေႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ၊ ထွမ်ႇဝႆႉႁူႉဝႆႉ ၾၢင်ႉဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၵၼ်ၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။